You are listening to Shan Woman Podcast. ၶပ်ႉၶိုင်လူၺ်ႈ သုမ်းၵပ်းသၢၼ်လွင်ႈၼၢင်းယိင်းတႆး။ မႂ်ႇသုင်ၶႃႈ ႁူပ်ႉထူပ်းၵၼ်တင်းၶႃႈႁဝ်း ၵွင်တိပ်ႉၵႅဝ်ႈ ၼႂ်းၶျွင်ႈ Shan Woman Podcast ၼႆႉၶႃႈဢေႃႈ။ မိူဝ်ႈၼႆႉၵေႃႈ ၶႃႈလႆႈႁၢင်ႈႁႅၼ်းၶေႃႈမုၼ်း ၵေႃႈဢိင်ၼိူဝ်ဝၼ်းႁႅင်းၵၢၼ်ယၢၼ်မိူင်းလုမ်ႈၾႃႉသေၵေႃႈ ႁဝ်းၶႃႈၶိုၼ်းတေမႃးဢုပ်ႇဢူဝ်းလၢတ်ႈၼႄဝႃႈ ငိုၼ်းၵႃႈၸၢင်ႈဢၼ်လူင်ပွင်ၸိုင်ႈထႆးလႆႈတမ်းဝၢင်းဝႆႉၼၼ်ႉ မီးၸိူင်ႉႁိုဝ် ပေႃးယဝ်ႉၵေႃႈ ၼႂ်းပၵ်းပိူင်တွၼ်ႈတႃႇၵဵဝ်ႇလူၺ်ႈလွင်ႈငိုၼ်းလိူၼ်ၼႆႉ မီးၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈဢွၼ်တၢင်းသုတ်း ႁဝ်းၶႃႈၶိုၼ်းမႃးႁပ်ႉထွမ်ႇၶႃႈၼေႃႈဝႃႈ ဝၼ်းႁႅင်းၵၢၼ်ယၢၼ်မိူင်းလုမ်ႈၾႃႉဢၼ်ဝႃႈၼၼ်ႉ ပိူၼ်ႈႁဵတ်းလွင်ႈတူင်ႉၼိုင်သင်ၽွင်ႈ ၵေႃႈတၢင်းဢင်းၵိတ်ႉတႄႉၵေႃႈတေႁွင်ႉဝႃႈ May Day ဢမ်ႇၼၼ် Workers Day ၶႃႈၼေႃႈ။ မၢင်မိူင်းၼႆႉၵေႃႈတေႁွင်ႉဝႃႈ Labour Day ၼႆၶႃႈ။ ပေႃးထိုင်မႃးဝၼ်းထီႉ 1 လိူၼ်မေႇ ၵူႈပီပီၶႃႈ ႁႅင်းၵၢၼ်ၵူႈမိူင်းမိူင်း တေၸတ်းႁဵတ်းပၢင်ပွႆး တႃႇႁႂ်ႈႁႅင်းၵၢၼ်လႆႈလိုဝ်ႈသေ ယဝ်ႉၵေႃႈပဵၼ်တိုဝ်ႉတၢင်း တႃႇႁဵတ်းသၢင်ႈလွင်ႈတူင်ႉၼိုင် ၼႂ်းတွၼ်ႈတိုၵ်းသူၼ်း ၼိူဝ်လွင်ႈသုၼ်ႇလႆႈသုၼ်ႇပဵၼ်ႁႅင်းၵၢၼ်လႄႈ သုၼ်ႇလႆႈၵႃႈတွပ်ႇတႅၼ်း ၼႂ်းဝၼ်းလိုဝ်ႈ ၼႂ်းဝၼ်းဢမ်ႇယူႇလီ လွင်ႈတမ်းဝၢင်းဝႆႉၶၢဝ်းယၢမ်းႁဵတ်းၵၢၼ် ၼႄလွင်ႈၽွမ်ႉႁူမ်ႈၸွမ်းႁႅင်းၵၢၼ်တင်းမူတ်း ဢိၵ်ႇတင်းပဵၼ်ဝၼ်းဢၼ်တေဢဝ်ၵုင်ႇမုၼ်ယွင်ႈယေႃး ၼိူဝ်လွင်ႈဢွင်ႇမၢၼ်ႁႅင်းၵၢၼ်ၵူႈၵေႃႉတင်းလုမ်ႈၾႃႉ ဝႃႈၼႆၶႃႈဢေႃႈ။ လွင်ႈတူင်ႉၼိုင်လႄႈ လွင်ႈသၢၼ်ၶတ်းတိုၵ်းသူၼ်း ၵေႃႈၼႂ်းဝၼ်းႁႅင်းၵၢၼ်တႄႉၵေႃႈ မိူင်းၼိုင်ႈလႄႈမိူင်းၼိုင်ႈ တေၸတ်းႁဵတ်းဢမ်ႇမိူၼ်ၵၼ်ၶႃႈ။ ၵေႃႈဝၼ်းႁႅင်းၵၢၼ်လုမ်ႈၾႃႉၼႆႉၼႆ မိူင်းၵမ်ႇပႃႇၼမ်ႇၶႃႈၼေႃႈ ၵေႃႈတေမၵ်းမၼ်ႈပဵၼ်ဝၼ်းလိုဝ်ႈၵၢၼ်ၼႆၶႃႈဢေႃႈ။ ႁဝ်းၶႃႈၶိုၼ်းမႃးႁပ်ႉထွမ်ႇငိုၼ်းၵႃႈၸၢင်ႈၶႃႈၼေႃႈ။ ဢၼ်ၼႆႉၼႆ ႁႅင်းၵၢၼ်မီးသုၼ်ႇလႆႈငိုၼ်းၵႃႈၸၢင်ႈၽဵင်ႇပဵင်းၵၼ်ၶႃႈ သင်ဝႃႈလႆႈႁဵတ်းၼႃႈၵၢၼ်မိူၼ်ၵၼ်ၼႆၶႃႈ။ ဢိၵ်ႇတင်းမီးသုၼ်ႇလႆႈငိုၼ်းၵႃႈၸၢင်ႈ ၸွမ်းၼင်ႇလူင်ပွင်ၸိုင်ႈထႆးလႆႈမၵ်းမၼ်ႈဝႆႉ ၼႂ်းပီ 2024 ၼႆႉၶႃႈၼေႃႈ။ ၵေႃႈၶႃႈၵေႃႈဢဝ်မႃးၵမ်ႈၽွင်ႈၶႃႈၼေႃႈ။ ပေႃးဝႃႈပဵၼ်ၼႂ်းၵဵင်းမႆႇၼႆၵေႃႈ တေလႆႈၵႃႈၸၢင်ႈ 350 ဝၢတ်ႇၶိုၼ်ႈၼိူဝ်တေႃႇဝၼ်း။ ပေႃးယဝ်ႉၵေႃႈ ၵုင်းထဵပ်ႈတႄႉၵေႃႈ 363 ဝၢတ်ႇ လႄႈ တီႈၽူးၵဵတ်ႉၵေႃႈ တေပဵၼ်မိူင်းတီႈၵူၼ်းၼွၵ်ႈမိူင်းၶဝ်တေမႃးလႄႇၼမ်ၶႃႈၼေႃႈ ၵေႃႈတေလႆႈ 370 ဝၢတ်ႇၼႆၶႃႈဢေႃႈ။ ထႅင်ႈၶေႃႈၼိုင်ႈတႄႉၵေႃႈ ႁႅင်းၵၢၼ်မီးသုၼ်ႇလႆႈႁပ်ႉငိုၼ်းၵႃႈၸၢင်ႈ 1 လိူၼ် 1 ပွၵ်ႈၶႃႈ။ ယူႇတီႈႁဝ်းၶႃႈငုပ်ႉငီႉၸွမ်းၼၢႆးၸၢင်ႈႁဝ်းၶႃႈၼေႃႈ ဝႃႈႁဝ်းၶႃႈတေဢဝ်ငိုၼ်း ႁႂ်ႈၼၢႆးၸၢင်ႈဢူၼ်းပၼ်ငိုၼ်းၼႂ်းပၢၼ်ႁဝ်းၶႃႈၼႄႇ ဢမ်ႇၼၼ်ၵေႃႈ ႁဝ်းၶႃႈတေဢဝ်တူဝ်ငိုၼ်း ဢမ်ႇၼၼ်ႁွင်ႉဝႃႈငိုၼ်းသူတ်းၼႆၶႃႈၼေႃႈ။ ၶေႃႈထူၼ်ႈသၢမ်တႄႉၵေႃႈ ၽွင်းယၢမ်းယူတ်းယႃတူဝ်ၶႃႈၼေႃႈ။ ၽွင်းယၢမ်းတီႈပီႈၼွင်ႉႁႅင်းၵၢၼ်ႁဝ်းၶႃႈယူတ်းယႃတူဝ်ယူႇၼၼ်ႉၼႆ မီးသုၼ်ႇလႆႈႁပ်ႉငိုၼ်းလိူၼ်ၶႃႈဢေႃႈ။ ႁႅင်းၵၢၼ်ၵူႈၵေႃႉၶႃႈၼေႃႈ ၸဵမ်ပႃးမႄႈဝၢၼ်ႈႁႃႉ ၵၢၼ်တမ်ႇငႃးၸိူဝ်းၼႆႉၼႆ ၼႂ်းၶၢဝ်းတၢင်း 1 ပီၼႆႉၼႆ တေမီးသုၼ်ႇလႆႈဝၼ်းလိုဝ်ႈ ၽွင်းဢမ်ႇယူႇလီ တႃႇၶၢဝ်းတၢင်း 30 ဝၼ်းၼႆၶႃႈ။ လႆႈ 30 ဝၼ်း ယဝ်ႉၵေႃႈ တေလႆႈႁပ်ႉငိုၼ်းၵႃႈၸၢင်ႈတီႈၼၢႆးၸၢင်ႈယူႇၼႆၶႃႈၼေႃႈ။ မိူၼ်ပိူင်တႅၵ်ႈမၼ်း လိူၼ် 1 ယူႇလီ 3 ဝၼ်း လိူၼ် 2 ယူႇလီ 1 ဝၼ်းၼႆၵေႃႈ ႁဝ်းၶႃႈၵေႃႈဢဝ်ဝၼ်းလိုဝ်ႈလႆႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈတိုၵ်ႉလႆႈငိုၼ်းၵႃႈၸၢင်ႈယူႇၼႆၶႃႈ။ ယဝ်ႉၵေႃႈသင်ဝႃႈၸဝ်ႈၵဝ်ႇၺႃးတီႉယွပ်းႁႃႉ ၺႃးလိုပ်ႈဢွၵ်ႇၵၢၼ် ဢမ်ႇၼၼ်ၵေႃႈ ယွၼ်းဢွၵ်ႇၵၢၼ်ၼႆ ယင်းတိုၵ်ႉမီးသုၼ်ႇလႆႈႁပ်ႉၵႃႈၸၢင်ႈ တႃႇၵၢၼ်ဢၼ်တီႈႁဝ်းလႆႈႁဵတ်းမႃးၶႃႈၼေႃႈ။ တႃႇၵၢၼ်ဢၼ်တီႈလႆႈႁဵတ်းယဝ်ႉၵႂႃႇၼႃႇၶႃႈၼေႃႈ။ မိူၼ်ဝႃႈ 10 ဝၼ်းႁႃႉ 15 ဝၼ်းႁႃႉ ၸိူဝ်းၼႆႉၼႆ ႁဝ်းၶႃႈၵေႃႈတေလႆႈႁပ်ႉၵႃႈၸၢင်ႈတဵမ်တဵမ် လူၺ်ႈတီႈၼၢႆးၸၢင်ႈၼႆႉ တေဢမ်ႇလႆႈဢဝ်ငိုၼ်း ႁၵ်းငိုၼ်းႁဝ်းၶႃႈ ဢဝ်ငိုၼ်းႁဝ်းၶႃႈဝႆႉၼၼ်ႉၶႃႈၼႃႇၼေႃႈ။ ထႅင်ႈၶေႃႈၼိုင်ႈတႄႉၵေႃႈ ႁႅင်းၵၢၼ်မီးသုၼ်ႇ ပေႃးပဵၼ်ဝၼ်းလိုဝ်ႈႁဝ်းၶႃႈၼႆ ႁဝ်းၶႃႈတေဢမ်ႇႁဵတ်းၵၢၼ်ၼႆ ႁဝ်းၶႃႈလၢတ်ႈလႆႈၵမ်းသိုဝ်ႈ။ ပေႃးယဝ်ႉၵေႃႈ ၶၢဝ်းယၢမ်းႁဵတ်းၵၢၼ်ၼႆႉၼႆ တေဢမ်ႇလႆႈပူၼ်ႉ 48 ၸူဝ်ႈမူင်းတေႃႇ 1 ဝူင်ႈ ယဝ်ႉၵေႃႈ တေဢမ်ႇလႆႈပူၼ်ႉ 12 ၸူဝ်ႈမူင်းတေႃႇ 1 ဝၼ်းၼႆၶႃႈၼေႃႈ။ ဢၼ်ၼႆႉၼႆ လမ်ႇလွင်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းၵၢၼ်ၵိုၼ်း ႁဝ်းၶႃႈႁဵတ်းၵၢၼ်ၼမ်လိူဝ်သေၶၢဝ်းယၢမ်းဢၼ်တီႈတမ်းဝၢင်းဝႆႉၼႆၵေႃႈ ၼၢႆးၸၢင်ႈတေလႆႈၸၢႆႇပၼ်ငိုၼ်းၵႃႈဢၼ်တီႈႁဝ်းၶႃႈႁဵတ်းၵၢၼ်ၼႆၶႃႈဢေႃႈ။ ၶေႃႈလိုၼ်းသုတ်းတႄႉၵေႃႈ သင်ဝႃႈ ၼႂ်းၽိုၼ်လိၵ်ႈၵိၼ်ၵႅၼ်ႇၶႃႈၼေႃႈ ဢမ်ႇၼၼ်ၵေႃႈ တေႁွင်ႉဝႃႈ သၼ်ယႃးဝႃႈၸၢင်ႈငၢၼ်းၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ ပေႃးဝႃႈတီႈၼႂ်းႁဝ်းၶႃႈ ၼႂ်းၽိုၼ်လိၵ်ႈႁဝ်းၶႃႈၼၼ်ႉ ဢမ်ႇမီးဝႆႉဝႃႈ တေလႆႈႁဵတ်းၵၢၼ် 3 လိူၼ် 6 လိူၼ် 1 ပီၼႆၼႆၵေႃႈ သင်ဝႃႈၼၢႆးၸၢင်ႈတေၵိုတ်းၸၢင်ႈႁဝ်းၶႃႈၼႆၵေႃႈ ၼၢႆးၸၢင်ႈၼၼ်ႉတေလႆႈၸႅင်ႈႁႅင်းၵၢၼ်ၶႃႈၼေႃႈ တေလႆႈၸႅင်ႈႁႅင်းၵၢၼ်လူင်ႈၼႃႈ ၵမ်ႈၼမ်တႄႉၵေႃႈ တေဢိင်ၼိူဝ်ၼႃႈၵၢၼ်လိူဝ်ၵၼ်ၼၼ်ႉၶႃႈၼေႃႈ။ မၢင်တီႈၼႆၵေႃႈ တေၸႅင်ႈလူင်ႈၼႃႈ 1 လိူၼ် မၢင်တီႈၵေႃႈ 3 လိူၼ် 6 လိူၼ် ၸိူဝ်းၼႆႉၵေႃႈ ယူႇတီႈၵၢၼ်ဢၼ်လႂ်ဢၼ်ၼိုင်ႈၼႆၶႃႈၼေႃႈ။ သင်ၸိူင်ႉဝႃႈ မႃးၸႅင်ႈႁဝ်းၶႃႈ မိူဝ်ႈၼႆႉဢွၵ်ႇမိူဝ်ႈၽုၵ်ႈ ၸိူဝ်းၼႆႉတႄႉၵေႃႈ ဢမ်ႇလႆႈၼၼ်ႉၶႃႈၼေႃႈ။ ႁဝ်းၶႃႈၸၢင်ႈတုၵ်းယွၼ်းတီႈၼၢႆးၸၢင်ႈ ႁႂ်ႈၸၢႆႇပၼ်ၵႃႈတွပ်ႇတႅၼ်းႁဝ်းၶႃႈလႆႈၶႃႈၼေႃႈ သင်ဝႃႈဢမ်ႇလၢတ်ႈႁဝ်းၶႃႈလူင်ႈၼႃႈၼႆၶႃႈဢေႃႈ။ ပေႃးတွၼ်ႈတႃႇၼၢင်းယိင်းႁႅင်းၵၢၼ်ၵမ်းသိုဝ်ႈတႄႉၵေႃႈ သင်ဝႃႈၸပ်းတွင်ႉဝႆႉၸိုင် မီးသုၼ်ႇလႆႈလိုဝ်ႈၵၢၼ်ၶႃႈၼေႃႈ မိူဝ်ႈၽွင်းယၢမ်းတေၵိူတ်ႇလုၵ်ႈလႄႈ လဵင်ႉလုၵ်ႈတႃႇၶၢဝ်းတၢင်း 90 ဝၼ်းၶႃႈဢေႃႈ။ ၵူၺ်းၵႃႈ ငိုၼ်းလိူၼ်တႄႉၵေႃႈ ငိုၼ်းၵႃႈၸၢင်ႈၶႃႈၼေႃႈ တေလႆႈတႃႇၶၢဝ်းတၢင်း 45 ဝၼ်းတဵမ်တဵမ် တေဢမ်ႇလႆႈ 90 ဝၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉၵေႃႈၶႃႈ မိူဝ်ႈႁဝ်းၶႃႈတေႁဵတ်းဝဵၵ်ႈႁဵတ်းၵၢၼ်ႁႃႉၸိူဝ်းၼႆႉၼႆႉၵေႃႈ ႁဝ်းၶႃႈတေလႆႈငူပ်ႉငီႉၸွမ်းၼၢႆးၸၢင်ႈႁဝ်းၶႃႈ ပေႃးယဝ်ႉၵေႃႈ ၸွမ်းတီႈၼႂ်းပၵ်းပိူင်ၼႆႉၵေႃႈ ပိူၼ်ႈမီးဝႆႉၵမ်းသိုဝ်ႈ သင်ၸိူင်ႉဝႃႈၸပ်းတွင်ႉဝႆႉၼႆ မီးသုၼ်ႇဢဝ်ဝၼ်းလိူဝ်လႆႈ 90 ဝၼ်း ၵူၺ်းၵႃႈငိုၼ်းလိူၼ်တႄႉၵေႃႈတေလႆႈ 45 ဝၼ်းၶႃႈၼေႃႈ။ ၵေႃႈငိုၼ်းၵႃႈၸၢင်ႈၼႂ်းပၵ်းပိူင်မၢႆမီႈၸိုင်ႈထႆးၼႆႉၼႆႉၵေႃႈ ဢမ်ႇဝႃႈတေပဵၼ်ယိင်းႁိုဝ်ၸၢႆး သင်ဝႃႈၼႃႈၵၢၼ်မိူၼ်ၵၼ်ၸိုင် မီးသုၼ်ႇလႆႈၵႃႈၸၢင်ႈၽဵင်ႇပဵင်းၵၼ်ၼႆၶႃႈဢေႃႈ။ ဢၼ်ၼႆႉၼႆႉၵေႃႈ ႁဝ်းၶႃႈၵေႃႈဢဝ်မႃးၽၢၵ်ႇတွၼ်ႈၸူးထိုင် ပီႈၼွင်ႉႁဝ်းၶႃႈ ပေႃးဝႃႈႁဝ်းၶႃႈႁပ်ႉထွမ်ႇၶေႃႈမုၼ်းဢၼ်ၼႆႉယဝ်ႉ ယူႇတီႈတူဝ်ထူပ်းႁဝ်းၶႃႈသမ်ႉ ဢမ်ႇလႆႈႁပ်ႉလွင်ႈသုၼ်ႇလႆႈၸိူဝ်းၼႆႉၼႆၵေႃႈ ယွၼ်းတၢင်းၸွႆႈထႅမ်လႆႈ တီႈလုမ်းၽွင်းတၢင်မၢၼ်ႈၼႂ်းမိူင်းထႆး ၵုင်းထဵပ်ႈၶႃႈၼေႃႈ။ တေမီးမၢႆၾူၼ်းပဵၼ် 02-233-2237 ၼႆၶႃႈ။ ထႅင်ႈမၢႆၾူၼ်းၼိုင်ႈတႄႉၵေႃႈ 022-34-4698 ၼႆၶႃႈဢေႃႈ။ ပေႃးဝႃႈတွၼ်ႈတႃႇပီႈၼွင်ႉႁႅင်းၵၢၼ်ႁဝ်းၶႃႈ ႁဵတ်းၵၢၼ်ဝႆႉတီႈၼႂ်းၵဵင်းမႆႇၼႆၵေႃႈ တေမီးလၢႆလၢႆၸုမ်းတီႈပိူၼ်ႈၵမ်ႉၸွႆႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ၵမ်းသိုဝ်ႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၶႃႈတေဢဝ်မႃးတီႈၵပ်းသိုပ်ႇ တီႈ MAP Foundation ၼႆႉ ပေႃးတၢင်းထႆးၵေႃႈတေႁွင်ႉဝႃႈ มูลนิธิ MAP တၢင်းတႆးတႄႉၵေႃႈတေႁွင်ႉဝႃႈ ၶူင်းၵၢၼ်ၸွႆႈထႅမ် ပုၼ်ႈတႃႇႁႅင်းၵၢၼ်ယၢၼ်မိူင်းၼႆၶႃႈဢေႃႈ။ ၵေႃႈတေမီးၶူင်းၵၢၼ်ဝႆႉတီႈတၢင်းၵဵင်းမႆႇလႄႈတၢင်းမႄႈသွတ်ႇၶႃႈၼေႃႈ။ တၢင်းၵဵင်းမႆႇတႄႉၵေႃႈတေပဵၼ်မၢႆၾူၼ်း 053-811-202 လႄႈ 053-271-551 ၶႃႈဢေႃႈ။ ပေႃးဝႃႈတၢင်းမႄႈသွတ်ႇတႄႉၵေႃႈတေပဵၼ် 055-536-381 ၼႆၶႃႈ။ သင်ၸိူင်ႉဝႃႈပီႈၼွင်ႉႁဝ်းၶႃႈ ဢမ်ႇလႆႈႁပ်ႉသုၼ်ႇလႆႈ ၸွမ်းၼင်ႇပၵ်းပိူင်မၢႆမီႈၸိုင်ႈထႆးမီးဝႆႉၼႆၵေႃႈ ၵပ်းသိုပ်ႇတိတ်းတေႃႇမႃးလႆႈၶႃႈၼေႃႈ။